ၶူပ်းမိူဝ်းလုၵ်ႈလၢင်း ယူႇဢမ်ႇသႃႇ ယေႃးၵႃႇတူၺ်းဢိတ်းၼႆႉ ထိုင်တီႈတူၺ်းၼႃႈတႃ ပေႃႈလေႃးမႄႈပေႃႈ ငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃႇ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်ႉတွမ်ႉ တေၵိၼ်သမ်ႉဝႃႈ မွမ်ႇမွမ်ႇ။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃႈလေႃးမႄႈႁၢင်ႈ သေသွင်ပႃး။ ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်းလုၵ်ႉၽိုၵ်း ၼင်ႈၽိုၵ်းပႆၼၼ်ႉဢေႃႈၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈမႅင်ႇ လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်ႈယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႅမ်မႅင်ႇသွၼ်လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်းၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလေႃႇဢမ်ႇၶႂ်ႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆ သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႇသေ မႄႈဢွၵ်ႇၽႃႉၵုင်ႇၵႂၢင်ႈ ၼေႃႈ မႃးငၢမ်းၵူႈသူဝ်ႇယႂ်ႇ ၼႆႉၼင်ႇပဵင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃးၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ ၸႃႉတေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ် လုၵ်ႈလီပႃးဢဝ် ပေႃႈမႄႈၶိုၼ်ႈၽႃႉ၊ လုၵ်ႈၸႃႉပႃးဢဝ် ပေႃႈမႄႈၵႂႃႇလုမ်ႈ။ လမ်းၼမ်ႉႁႂ်ႈထိုင်သၢႆး၊ တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ။ လမ်းလိမ်းလၢတ်ႈၵေႃႈမဝ်၊ လမ်းလိမ်းဢဝ်ၵေႃႈပိူင်ႈ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႉ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တီႈမီးမၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃးထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ သင်တၼ်းယၢၼ်ၶိုၼ်ႈ ၼင်ႇႁိုဝ်တေလႆႈမီးတၢင်းၸိုၼ်ႈသႃႇ ၼင်ႇႁိုဝ်တေလႆႈမီးတၢင်းသႃႇယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် သၽႃႇဝၵႄႈၵၢင်လႂ် ၸႂ်ၼင်ႇႁိုဝ်တေၸႅတ်ႈၸႅင်ႈ တၢင်းလႅင်းပၢင်ႇ တေလႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး မိူၼ်ၼင်ႇသႅင်ၽႆး တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ လႆႈသူးတွင်းထိုင် ဢထိထၢၼ်ႇသၼ်ႇတ ၵၢင်ၸႂ်တီႈပၢတ်ႉထၼႃႇ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ၶႂ်ႈတွၼ်း ပုၼ်ႈၽွၼ်း တေၼၢင်းၽိူၵ်ႇဢၢင်ႇၶၢဝ် ၶႅၼ်းတေႃႈလႆႈမျႃႉလႆႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်တွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ လႆႈယုၵ်ႉယွင်ႈ တၢင်းပဵၼ်ယူႇၼႂ်းၵမ်ႇၽႃႇ တူဝ်တွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢင် တိူင်ႇပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တေပဵၼ်ၽွၼ်းလီၽွၼ်းၸႃႉ ၸိူဝ်ႉၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၽႆးထွင်ႇၽိုင်ႈပၼ် လွင်ႈတၢင်းႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉ တၢင်းလီတၢင်းမႅတ်ႉတႃႇ ႁဝ်းၶႃႈတေလႆႈပႅတ်ႈတၢင်းတီႈပဵၼ်မိူၵ်ႈလိူင်ႇ တီႈပဵၼ်ဢၵုသူဝ်ႇ ၵူႈသမ်ႇၵူႈလွင်ႈ ပွင်ႇဝႃႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ၸိူဝ်ႉၸႃႉပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ ထွမ်ႇၵူႈဝၼ်းၶႃႈ သျႄးပၼ်ၵူႈဝၼ်းၶႃႈ။ မွင်ဝၼ်းတိုၵ်ႉထွမ်ႇ ႁၢႆလၢႆပႅတ်ႈ ပေႃႈၸေးလေး ယူႇတၢင်းၼႆႉ တေပုၵ်ႈၸေႃႇလႆႈတီႈလႂ်ဢေႃႈ၊ တေၵူဝ်းၵႆႇၶွင်တႄႉတႄႉလႆႈတီႈလႂ်ဢေႃႈ၊ ပုၵ်ႈၸေႃႇၵူဝ်းၵႆႇတီႈလႂ်လႆႈ။ ပွင်ႇၸႅင်ႈလႅင်း တွင်ႈထၢမ်ဢုပ်ႇဢူဝ်းလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပေႃႈၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢိတ်းဢိတ်းဢွၼ်ႇဢွၼ်ႇ ဢုပ်ႇၵၼ်လႆႈ။ ၵူၺ်းၼႃႇဝႃႈ ပေႃးတေမီးလွင်ႈတိူင်ႇပၢင်ႇ ၼမ်ဢိတ်းၼိုင်ႈ ယၢဝ်းဢိတ်းၼိုင်ႈ ႁဝ်းၶႃႈၵေႃႈ ယွၼ်ႉၼႂ်းၵႄႈၵၢင် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင် လႅၵ်ႈလၢႆႈၶိင်ႇၼႃႇလီႇၵွင်ႈ မွင်ယၢမ်း 5 မိၼိတ်ႉ 10 မိၼိတ်ႉ လႅၵ်ႈလၢႆႈၶိင်ႇၼႃႇလီႇ တႃႇတီႈတေတွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸႃႉ ဢမ်ႇပႆႇလႆႈၼဵၵ်းတိတ်းတၢမ်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၶႅၼ်းတေႃႈ ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈဢေႃႈ။ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇ ထွင်ပိူင်းပၼ် သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေႁဵတ်းမႃးႁႃလႆႈ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင်ၵႂႃႇၼႃႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်သေလႄႈ ၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ တေငဝ်းၶၢဝ်းၼႃႈလီ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လႆႈဢဝ်လင်ႇၵႃႇၵပျႃႇ ၸၢႆးၽႃႉလင် ဝွၵ်းဝၢၵ်ႈ ပဵၼ်လင်ႇၵႃႇၵပျႃႇ ယုၵ်ႉယွင်ႈ တၢင်းပဵၼ်ယူႇ ၽူႈတီႈပဵၼ် ပေႃႈမႄႈၸဝ်ႈၵျေးၸူး ဢယေးယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃႈမႄႈဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ယဝ်ႉၵေႃႈ လၢႆးႁႆႈၵွင်မွင်းတႆး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်သႅင်ၾႆး တႃႇဝုၼ်ႇပုၼ်ႈၽွၼ်း တေထွင်ပိူင်းပၼ် လုၵ်ႈလၢၼ်ပီႈၼွင်ႉတႆး ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ၸိုဝ်ႈၵႂၢမ်းဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း။ ပၢၼ်ပဵၼ်ပေႃႈပဵၼ်မႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ်ဢၼ်ဝႃႈၼၼ်ႉ ဢမ်ႇဝႃႈႁဝ်းတိုၵ်ႉပဵၼ်လုၵ်ႈလဵၵ်ႉလုၵ်ႈလႅင် တိုၵ်ႉပဵၼ်မၢဝ်ႇပဵၼ်သၢဝ် တႄႇၼႃႈႁိူၼ်းၵေႃႈယဝ်ႉ မီးဢႃႇၼႃႇၵေႃႈယဝ်ႉ လႆႈပဵၼ်ၶိင်းသထေး ၼၢႆးသထေးၵေႃႈယဝ်ႉ ၼႂ်းမၢၵ်ႇတႃတၢင်းပဵၼ်ပေႃႈမႄႈ ႁဝ်းၵေႃႈပဵၼ်လုၵ်ႈပိူၼ်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉပိူၼ်ႈၵူဝ်ယမ် ၸိူဝ်းၸႃႉပိူၼ်ႈၼပ်ႉယမ် တေႃႇၵုင်ႇပေႃႈၵုင်ႇမႄႈ ဢမ်ႇလႆႈပႃးဢဝ်ပေႃႈမႄႈ လႆႈတုၵ်ႉၶယၢပ်ႇၵိၼ်း လႆႈယၢပ်ႇတူဝ် လႆႈယၢပ်ႇၸႂ် လႆႈၶမ်ၸႂ် လႆႈၸွမ်းယေႃႇ တေႃႇႁူဝ်ဝၢၼ်ႈ တေႃႇပေႃးထိုင်ႁၢင်ဝၢၼ်ႈ။ လုၵ်ႈၸႃႉၸိူဝ်းၼႆႉ ပိူၼ်ႈမီးတၢင်းၶိုၼ်ႈယႂ်ႇတူဝ်းတွၼ်း လႆႈၽူဝ်တီႈလီ လႆႈမေးတီႈလီ လႆႈလုၵ်ႈလၢင်းတီႈလီသေလႄႈ ၵွပ်ႈပိူဝ်ႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉၽူႈမီးၵုင်ႇမီးမုၼ်ၼင်ႇၼႆ။ ပၢႆဢမ်ႇပေႃးပိူၼ်ႈမီးလုၵ်ႈမႃး လုၵ်ႈၵေႃႈတေလီထႅင်ႈ လုၵ်ႈၵေႃႈတေႁူႉၵႂၢမ်း ၶတ်းၸႂ်ၵျိူဝ်းၸႃး တႃႇတီႈတေဢမ်ႇလႆႈဢဝ်တၢင်းတုၵ်ႉၶယၢပ်ႇၵိၼ်းၼၼ်ႉ ဢဝ်မႃးပၼ်ပေႃႈမႄႈ ၼႆၶႃႈယဝ်ႉၼေႃႈ။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ ၵမ်ႈၼမ်ၼမ် ပိူၼ်ႈလႆႈႁဵၼ်းႁူႉ မီးပိင်ႇၺႃႇပၢႆႁူႉပၢႆမေႃ ၸဵမ်လဵၵ်ႉၸဵမ်ၵၢပ်ႈပၢၼ်ပူႇၼၢႆးမႃး ပိူၼ်ႈယူႇၵၢၼ်ယူႇၵျွင်း ၶတ်းၸႂ်ၵျိူဝ်းၸႃး ႁဵၼ်းႁူႉတၢင်းႁူႉတၢင်းမေႃ တၢင်းလွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လင်ႇၵႃႇၵပျႃႇ လေႃးၵလေႃးၵီႇယ ပိူၼ်ႈၵျႃႉ ပိူၼ်ႈထိုင်လႆႈယူႇတဵတ်ႈယဵၼ် ၼႂ်းၸၢတ်ႈပၢၼ်ၵူၼ်း။ မီးလုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၵူၺ်းၼႃႇဝႃႈ မွင်တီႈမွင်တၢင်း ဢမ်ႇပႆႇမေႃၵႅတ်ႇလႅၼ် ဢမ်ႇလႆႈယူႇၵၢၼ်ယူႇၵျွင်းၵေႃႈယဝ်ႉ ဢမ်ႇႁဵၼ်းႁူႉ ၵဵဝ်ႇလူၺ်ႈလွင်ႈတၢင်းယဵၼ်ႇငႄႈၽိင်ႈထုင်း တၢင်းႁၢင်ႈလီၵေႃႈယဝ်ႉ ၸႃႉၸိူဝ်းၼၼ်ႉၵေႃႈ ၵႆႉတူၵ်းယူႇတၢင်းမိူၵ်ႈတၢင်းလိူင်ႇ ႁႅမ်ၵိၼ်ငႅၼ်းၵိၼ်မၢပ်ႇၵိၼ်မႂ်ၵိၼ်ပေႉၵိၼ်ႁႅမ်ၵိၼ် ငိတ်ႈဢဝ် တၢင်းပီႈတၢင်းၼွင်ႉ ဢမ်ႇႁူႉဝႃႈ ဢၼ်ၼၼ်ႉပဵၼ်မုၼ်ၸဝ်ႈ ဢၼ်ၼၼ်ႉပဵၼ်သင်ႇၶႃႇ ဢၼ်ၼၼ်ႉပဵၼ်တၵႃႇ ဢၼ်ၼၼ်ႉပဵၼ်သြႃႇ ဢၼ်ၼၼ်ႉပဵၼ်ပေႃႈ ဢၼ်ၼၼ်ႉပဵၼ်မႄႈ ဢၼ်ၼၼ်ႉပဵၼ်ပီႈဢၢႆႈပီႈၼၢင်း ဢၼ်ၼၼ်ႉပဵၼ်ၼွင်ႉၵဝ် ဢမ်ႇဝူၼ်ႉဢေႃႈၶႃႈ။ ဢဝ်ၵိလေႇသႃႇ တၼ်ႇႁႃႇ လေႃးၽ တေႃးသ ဢွၼ်ႁူဝ်ထူဝ်းတၢင်း မဵဝ်းလဵဝ်။ ၸႃႉၸိူဝ်းၼႆႉ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇတီႈတေႁူပ်ႉထူပ်း ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ၼႃႈၵၢၼ်တီႈလီ ပၢၼ်ပဵၼ်ၵူၼ်းတၢင်းလီ တေၼမ်တၢင်းၵျၢင်ႉ ၵမ်မၼ်းတေၸိုဝ်ႈတေၸႂ်ႈၼၼ်ႉၵေႃႈ တေယၢပ်ႇသေပိူၼ်ႈ။ မိူၼ်ၼင်ႇႁဝ်းၶႃႈ ယဵပ်ႇယၢင်ႈၶဝ်ႈမႃး သႃႇသၼႃႇ တူၵ်းၶိုင်ႈၵၢင်ယဝ်ႉ 2568 ဝႃႇယဝ်ႉ သႃႇသၼႃႇပုတ်ႉထၵေႃးတမ ၽြႃးပဵၼ်ၸဝ်ႈ တေၵေႃႇတင်ႈပူၵ်းတင်ႈဝႆႉ တေလႆႈယူႇလႆႈ 5000 ပီမိူင်း 5000 ပီမိူင်း။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ် သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ၵူၼ်းဢမ်ႇႁၢင် တေလႆႈမႄးလဝ်း ပိူၼ်ႈၵေႃႈဝႃႈယူႇယဝ်ႉ။ ၼႂ်းၶေႃႈထမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ မိူၼ်ၼင်ႇၸိူဝ်းၸႃႉ ဢမ်ႇလႅၵ်ႈလၢႆႈတၢင်းဝူၼ်ႉတၢင်းႁဵတ်း ပိူၼ်ႈႁဵတ်းဢီႈသင်မႂ်ႇဢွၵ်ႇမႃး ၸိူဝ်းၸႃႉ ဢဵၼ်းဢၢၼ်းတီႈတေဢဝ်ၵၢပ်ႈပၢၼ်မႂ်ႇ ထႅၵ်ႉၼူဝ်ႇလူဝ်ႇၸီႇ AI ၸႃႉၸိူဝ်းၼႆႉ ပိူၼ်ႈဢဝ်မႃးၸႂ်ႉ ႁႂ်ႈမၼ်းပဵၼ်ၽွၼ်းလီတေႃႇၵူၼ်း လႄႈ ၵူၼ်းၼင်ႇၵၼ် ၼႂ်းၸၢတ်ႈပၢၼ်ၵူၼ်း။ ၵူၼ်းတီႈဢမ်ႇႁူႉၸၵ်းလႅၵ်ႈလၢႆႈၸွမ်းၵၢပ်ႈပၢၼ် ၵူၼ်းတီႈၵျိူၵ်ႈယႃႉ ၵျိူၵ်ႈတဝ်ႇ ၵျိူၵ်ႈၵဝ်း ၵျိူၵ်ႈသေႃႉသူၼ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈတူၵ်းတၢင်းလူႉတၢင်းသုမ်း ၸွင်ႇႁၼ်ၶႃႈ။ မၼ်းၵေႃႈမီးၶႃႈ။ ၼႂ်းၵၢပ်ႈပၢၼ်မိူဝ်ႈဢမ်ႇပႆႇမီးထႅၵ်ႉၼူဝ်ႇလူဝ်ႇၵျီႇ ပိူၼ်ႈၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ ဢၢႆႈၸွၵ်ႇ။ မိူဝ်ႈလဵဝ်ၼႆႉ ဢၢႆႈၸွၵ်ႇ ပိူၼ်ႈသိုဝ်ႉတူဝ်ၵႂႃႇဢဝ် ၵႂႃႇယူႇဝႆႉၼႂ်းၶွမ်ႇပိဝ်ႇတႃႇ ၼႂ်းၾူၼ်းယဝ်ႉ ၶီႈပႅတ်ႉၶီႈလႅၼ် ၵႂႃႇယူႇတၢင်းၼႂ်းၼၼ်ႉယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ၸိူဝ်းၸႃႉဢမ်ႇပွင်ႇၸႅင်ႈလႅင်းၼႂ်းဢၵျူဝ်းလွင်ႈထႅၵ်ႉၼူဝ်ႇလူဝ်ႇၵျီႇၵေႃႈ ဢဝ်ထႅၵ်ႉၼူဝ်ႇလူဝ်ႇၵျီႇမႃးယႃႉ ယႃႉၵူႈသမ်ႇၵူႈလွင်ႈ ယႃႉၽူဝ်ယႃႉမေး ယႃႉၽႅဝ်ဢုၵ်ႉၸႃႇပိၵ်ႉၸေး ယႃႉၽႅဝ်သင်ႇၶႃႇရႁၢၼ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပိူၼ်ႈႁူႉ ၽွၼ်းလီလႄႈၽွၼ်းႁၢႆႉ ပိူၼ်ႈၵေႃႈတေဢမ်ႇၸႂ်ႉၵၼ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ႁဝ်းယူႇၸွမ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၵေႃႈ ဢဝ်လွင်ႈထႅၵ်ႉၼူဝ်ႇလူဝ်ႇၵျီႇၸႂ်ႉ ၼႂ်းတၢင်းတီႈမၼ်းပဵၼ်တၢင်းလီတေႃႇတူဝ်ၸဝ်ႈၵဝ်ႇ တၢင်းလီတေႃႇၼႃႈႁိူၼ်း တၢင်းလီတေႃႇၸိူဝ်ႉၶိူဝ်း တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ၵူၼ်းလႄႈၵူၼ်းၼင်ႇၵၼ် မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇၼမ်ႉၵႂၢမ်းတီႈလႆႈလွမ်မူၼ်းထူၼ်းၸႂ်ပၼ် မၢၵ်ႇႁူၸႂ်မႄႈလၢတ်ႈၵႂၢမ်း ၵၢပ်ႈပၢၼ်ၼၼ်ႉၶႃႈ။ ပေႃႈမႄႈဢမ်ႇယူႇလီ မၼ်းဢမ်ႇၸႂ်ႈတွႆႇသၢႆမၢႆၽူင်း လႆႈႁၼ်ၼႃႈၵၼ်ၵမ်းလဵဝ်လူး။ ၵၢပ်ႈပၢၼ်ၼၼ်ႉ ပိူၼ်ႈတေလႆႈပွင်ႇၶၢဝ်ႇငၢဝ်း ၵႂႃႇတၢင်းလၢဝ်းပၢၼ်း ၵူၼ်းၵႃႉၵူၼ်းၶၢႆ တၢင်ႇဝၢၼ်ႈတၢင်ႇမိူင်းဝႃႈ တႅမ်ႈလိၵ်ႈသူင်ႇလိၵ်ႈႁႃၵၼ်ဝႃႈ ၸႃႉၸိူဝ်းၼႆႉ မၼ်းၼင်ႇၽိုၼ်လိၵ်ႈၼႆႉလူး။ မိူဝ်ႈပူၼ်ႉမႃးၼႆႉ လုၵ်ႉတႄႇမိူင်းတႆးပွတ်းႁွင်ႇ ၽိူဝ်ႇၽိူဝ်ႇတေမႃးပွင်ႇ ၼႃႈၵၢတ်ႇတူၼ်ႈလမ်းယႆး ဝဵင်းၵဵင်းမႆႇ ၵၢပ်ႈပၢၼ်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း တိုၵ်ႉယူႇဝဵင်းၵဵင်းမႆႇလူး။ ၽိူဝ်ႇလိၵ်ႈမႃးထိုင် မၼ်းပဵၼ်လိူၼ်ဢႃႉ ၵႂႃႇတႃႇပႆတၢင်းပိူၼ်ႈ ပႆဢဝ်လၢႆလၢႆလူး လၢဝ်းပၢၼ်း တီႈပိူၼ်ႈၵႃႉဝူဝ်းဝႃႈ ၵႃႉၵႂၢႆးဝႃႈ ၸႃႉၸိူဝ်းၼႆႉ ၽိူဝ်ႇပဵၼ်ပွၵ်ႈမိူဝ်းႁႃမႄႈ ပဵၼ်ဝႃႈမႄႈလႆႈလူႉႁၢႆတၢႆပႅတ်ႈယဝ်ႉ။ ၸင်ႇပဵၼ်တီႈမႃးၶွင်ၵႂၢမ်းဝႃႈ မၢၵ်ႇႁူၸႂ်မႄႈလၢတ်ႈၵႂၢမ်း ယွၼ်းသေႃႉသူၼ်းပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးၸႂ်တၢင်းႁၵ်ႉတၢင်းပႅင်း ဢဝ်မီးတၢင်းမဵတ်ႉတႃႇ ယူႇၼႂ်းၵႄႈၵၢင်တၢင်းႁၵ်ႉ ပေႃႈလႄႈမႄႈ မႄႈလႄႈလုၵ်ႈ ပေႃႈမႄႈလုၵ်ႈတေႃႇၵၼ်ၼႆလႄႈ လွမ်မူၼ်းထူၼ်းၸႂ်ပၼ်။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး လႆႈတဝ်ႈၵူမ်ႈတဝ်ႈဢုင် ဢမ်ႇလႆႈဢွၼ်ပီႈၼွင်ႉတႆး လႆႈပိတ်ႉၽုၼ်ႇမုၵ်ႉ လဵၼ်ႈယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ပူၼ်ႉပႅတ်ႈၵႂႃႇပဵၼ်ဝၼ်းဝၼ်း ဢမ်ႇၸႂ်ႈၼင်ႇၼၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ ၸူမ်းၸွမ်းဢေႃႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆး ၼႂ်းဝၼ်းမိူဝ်ႈၼႆႉၼေႃႈ။ ဢဝ်လႅမ်ႈၸႄႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ပွၵ်ႈတေႃႇႁူဝ်ဝၼ်းပုတ်ႉတီႈ 6 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃးပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႇၵၼ်ႁႂ်ႈမီးပွႆးမႃႇသႃႇပၢင်သွမ်ႈ ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ် ၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ ပၢၼ်ပေႃးမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈႁိူၼ်း ဢမ်ႇလႄႇဢမ်ႇလီ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းၶႃႈ ပဵၼ်မၢဝ်ႇပဵၼ်သၢဝ် ပေႃႈႁၢင်ႉမႄႈႁၢင်ႉ ပေႃႈႁၢင်ႉမႄႈမၢႆႈ ဢမ်ႇလီတေၸႃႉတေၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ လုၵ်ႈလၢင်းတေတိုဝ်ႉတၼ်ၶႃႈ။ ၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၶႃႈ။ တေၸႃႉသၢႆႈၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လွင်ႈၼႆႉၵေႃႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ၊ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 20 ၸိုဝ်ႈဝႃႈ မႁႃႇထၼေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ။ ပၢႆပေႃးယုၵ်ႉၵေႃႈ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တေၸႃႉတီႈၽဵဝ်ႈ တိုၵ်းႁႆႈလွၵ်းၼႃး ၼႂ်းႁႆႈၼႂ်းသူၼ် တႆႈတႃႇသေႇၶႃႈ 16 လႅမ်ႈ တဵၼ်းႁွမ် ၸဝ်ႈၶုၼ်သိၵျႃး။ ယႃႇပေၶျႃႉဝႆႉတီႈတႅမ်ႇတိမ်ႇပႆႇသဵင်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈဝႃး တီႈလႆႈပိုတ်ႇၽုၺ်ႇပၼ်ၼႃႇ ပေႃႈလဵင်ႉပိူၼ်ႈၼႃႇ မိူဝ်ႈလဵဝ်ပိူၼ်ႈပဵၼ်ပေႃႈလဵင်ႉယဝ်ႉ ၸွင်ႇႁၼ်ၶႃႈ။ မိူဝ်ႈပူၼ်ႉမႃး သင်ႇၶေႇယွၵ်ႉ လမ်းလဵဝ်ၵူၺ်းၶႃႈ ၵႂႃႇတၢင်းလႂ် ၽႂ်လႂ်ၵေႃႈ ဢမ်ႇၶႂ်ႈဢုပ်ႇၸွမ်း ၽႂ်လႂ်ဢမ်ႇမႃးတၢၼ်ႇပဵၼ်ပီႈပဵၼ်ၼွင်ႉ။ မိူဝ်ႈလဵဝ် ၸွင်ႇႁၼ်ၶႃႈ လုၵ်ႈလၢင်းပိူၼ်ႈၵေႃႈလႆႈလီ ပိူၼ်ႈၵေႃႈႁဵတ်းတေႃႇၵေႃႇမၢၼ်။ ငိုၼ်းၶမ်းၼႆႉ မိူၼ်ၼင်ႇဝႂ်မႆႉၼႆႉ မိူၼ်ၼင်ႇပိူၼ်ႈမိတ်ႈဢဝ်ၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပီႈႁၢင်ႈလႃႈ ၸေႇၸေႇမေးမေး တင်းၽူဝ်တင်းမေး တီႈလႆႈၶိုၼ်ႈမႃးယူႇၼႂ်းသၽႃႇဝဝႃႈ တေဝႃႈႁွင်ႉဝႃႈသထေးၵေႃႈဝႃႈလႆႈ။ ပိူၼ်ႈမေႃၵျၢင်ႉၵမ် ပိူၼ်ႈမေႃၼပ်ႉယမ် ပိူၼ်ႈမေႃၵူဝ်းၵႂၢႆႇ ပိူၼ်ႈလႆႈၵူဝ်းၵႂၢႆႇတႆႈပႅတ်ႈ ပိူၼ်ႈလႆႈၵူဝ်းၵႂၢႆႇတႆႈဢဝ် မၼ်းၵေႃႈတေမဝ်မၢင်လူင်း။ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ပေႃးၸိူင်ႉၼင်ႇၼၼ် ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ပုၵ်ႈၸေႃႇၶွင်တႄႉတႄႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ပိုတ်ႇဝိုဝ်ႇ ပိုလဵၼ်ႇ သဵတ်ႇၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼႃႈ။ ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇတီႈတေလႆႈၵူဝ်းၵႂၢႆး ၽႂ်ၸပ်းတဵၼ်းတႆႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ်ဢေႃႈ၊ ယူႇတၢင်းၼၼ်ႉ တေပုၵ်ႉၸေႃႇလႆႈတီႈလႂ်ၶႃႈ။ ထွမ်ႇတႅဝ်ငဝ်း တေႃႇထိုင်ပၢႆ ၵူႈမိူဝ်ႈၵူႈဝၼ်း ၸႃႇၵႃႉၸႅၵ်ႇမႅင်ႇ ၽႄသျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃးဝႆႉတီႈတႅမ်ႇၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း လႆႈလီၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းၽတ်ႉတရတိထိၶႃႈ။ တေၸႃႉတၢင်ႇၸိုဝ်ႈလၢႆးၸိုဝ်ႈမႂ်ႇ ၶႅမ်ႉၼႃႇၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ၊ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈတေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈ ၼႂ်းဝၼ်းမိူဝ်ႈၼႆႉ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တႃႇတီႈတေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ ၼႂ်းဝၼ်းမိူဝ်းၼႃႈ သုတ်းတွင်းတိူင်ႇၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တင်းမိူင်းတႆးလႄႈမိူင်းထႆး ဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆး ၽႂ်ၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆးလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉ ၵႂႃႇပုၵ်ႉၸေႃႇတီႈလႂ် ဢမ်ႇလႆႈၼင်ႇသၼ်ႇတႃႇၵၢင်ၸႂ် တီႈမီးတၢင်းသတ်ႉထႃႇ ၸေႇတၼႃႇ ၶႂ်ႈပုၵ်ႉၸေႃႇၵူဝ်းၵႂၢႆး ၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပၢႆပေႃးသၢင်ႈၵၢၼ်း ၸိူဝ်းၸႃႉဢဵၼ်းဢၢၼ်း တီႈတေလူႇပွႆးၵထိင်ႇၼေႃႈ ၸိူဝ်းၸႃႉတေလူႇၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉ မီးယဝ်ႉၶႃႈ တီႈဝဵင်းၵုမ်ၵၢမ်။ တေပုၵ်ႉၸေႃႇၵႃႈၶၼ်တၢၼ်ႇၽူဝ်း ပဵၼ်လႆႈၵႃႈႁိုဝ်ၵေႃႈ ၵႂႃႇတူၺ်း လိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပူလူၺ်း ၼွင်ၵႅဝ် တၢင်းႁၢင်လူင် ၵႂႃႇတီႈဝၢၼ်ႈသၼ်ပူလူၺ်း တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇၵေႃႈ ယူႇတီႈသႅင်ႇလၢၼ်ႉသီတႃၽွၼ်း သႅင်ႇလၢၼ်ႉၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်း ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ ပုၵ်ႉၸေႃႇၵူဝ်းၵႂၢႆးလႆႈ တီႈသႅင်ႇၼႃႈၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇၼႆႉ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 6 မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၵွပ်ႈပိူဝ်ႈဝႃႈ လိူၼ် 9 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႈ ၺႃးဝၼ်းၸၼေႇ ဝၼ်းသဝ်တီႈ 9 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း မွင်တီႈမွင်တၢင်းၵေႃႈ တေမီးပွႆးမႁႃႇတုၵ်ႉ တေမီးပွႆးၸႃႇၵႃႉ မွင်တီႈမွင်တၢင်း မွင်ၵၢၼ်မွင်ၵျွင်းၵေႃႈ ပိူၼ်ႈတေဢဝ်ပႅၵ်ႇ ၵေႃႉဢိတ်းၵေႃႉဢွၼ်ႇ ႁိူၼ်းဢိတ်းႁိူၼ်းဢွၼ်ႇ မႃးပွင်လွၵ်းၵၼ် ႁဵတ်းပဵၼ်တုမ်တိုဝ်ႉၸၼ်ၵၼ်သေလႄႈ တေလႆႈလူႇတူၼ်ႈပႅၵ်ႇတႆး ၽၢႆႇၼႂ်းၵၢၼ်ၼႂ်းၵျွင်း ၼႂ်းဝဵင်းၵျွင်း ထွင်ႇပိူင်ပၼ် ပုတ်ႉထသႃႇသၼႃႇ တႃႇၽိင်ႈထုင်းတၢင်းႁၢင်ႈလီ တၢင်းၽွမ်ႉၽဵင်ႇၽွမ်ႉႁူမ်ႈ တ တၢင်းႁိူင်း ပိူင်သႂ်ၸၢတ်ႈပၢၼ်ၵူၼ်း ၶိူဝ်းတႆးႁဝ်း ပိူၼ်ႈတေမီး ၼႂ်းလိူၼ်ၵဝ်ႈမူၼ်း။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ၸိူဝ်းၸႃႉႁဝ်းၶႃႈ ပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၶႃႈ တေၸူဝ်းၵၼ်ၵူဝ်းၵွႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းသေလႄႈ ပေႃႈမႄႈတႆႈပၼ် လုၵ်ႈလၢင်းလုၵ်ႈလၢၼ်ၼႄႇ ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ်းယူႇၼႄႇ ႁၢမ်းၵၢၼ်ႁၢမ်းငၢၼ်းၼႄႇ တူၵ်းတၢင်းယၢပ်ႇတၢင်းၽၢၼ်ၼႄႇ လုၵ်ႈလၢၼ်မီးတၢင်းလႅတ်းသႅဝ်းၼႄႇ လုၵ်ႈလၢၼ်တိုဝ်ႉတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇၼႄႇ ၸႃႉၸိူဝ်းၼႆႉ လိူၼ်မူၼ်း ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ ၵူဝ်းၵွႆႇတႆႈပၼ်ၶဝ် ၼင်ႇႁိုဝ်ၶဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႃႇယ ဝၸီႇ မၼေႃးၵၢမ်ႇ တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈသုတ်းတွင်းတိူင်း ၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ ဢၵျူဝ်းၼမ်ႉတွၼ်းႁဝ်းၶႃႈ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပူႇၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၼႂ်းဝဵင်းပၢင်မၢၵ်ႇၽႃ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇ သီလႅင် သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉ ၽႆးတႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈဝိၼ်ႇဝၢႆႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိ မႄႈတႅင်ၶႃႈ ၵႂႃႇပူႇၸေႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ လုၵ်ႉၵဵင်းမႂ်ႇၵႂႃႇတၢင်းၵဵင်းလၢဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်းႁဝ်း ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈဢၼ်ၼႆႉၶႃႈ ဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼမ်ႉမေႃႇ 20 ဝႃး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇပူႇၸေႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉ ပူႇၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈၽိုၵ်းဢဝ်ၵေႃႈ ပေႃးဢဝ်တူၺ်းပၢၼ်ၼႂ်းပီၼႆႉ ၼႃႈႁိူၼ်းႁဝ်းၼႆႉ တေမေႃးၵၼ်ၼႆၶႃႈဢေႃႈပေႃႈ။ မႄႈၵိူတ်ႇဝၼ်းဢီႈသင်လႃႇ။ ၶႃႈၵိူတ်ႇဝၼ်းၽတ်းဢေႃႈ။ ၽူဝ်ၶႃႈၵိူတ်ႇဝၼ်းဢင်းၵၢၼ်းဢေႃႈပေႃႈ။ လူဝ်ႇ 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 ယွႆႈၽႂ်ၼမ်သေၽႂ်။ ၽူဝ်လႆႈၵႃႈႁိုဝ် မေးလႆႈၵႃႈႁိုဝ်။ ၽူဝ်ၶႃႈလႆႈ 40 ၶႃႈလႆႈ 35 ဢေႃႈပေႃႈ။ 35။ မီးလုၵ်ႈၸွမ်းၵၼ်လၢႆၵေႃႉယဝ်ႉ။ မီးလုၵ်ႈၸွမ်းၵၼ်ၵေႃႉ တႃႇၵေႃႉတႄႉ လုၵ်ႈတိတ်းၶႃႈဢေႃႈ။ တီႈမီးၸွမ်းၵၼ်ၼႆႉ ဝၼ်းဢီႈသင်ၶႃႈ။ တီႈမီးလုၵ်ႈၸွမ်းၵၼ်ၼႆႉ ပဵၼ်လုၵ်ႈဝၼ်းၽတ်းမိူၼ်ၶႃႈၵေႃႈဢေႃႈ။ ဢေႃႈ ဝၼ်းၽတ်းၼေႃႈ။ ႁဝ်းၼႆႉ ႁဝ်းၸႂ်ႉလူတ်ႉလႃးၵႃးၶီႇသီသင်။ သီလႅင်ဢေႃႈပေႃႈ။ သီလႅင်။ ယဝ်ႉၵေႃႈ ဢၼ်ၼႆႉလူး ၶူဝ်းလဵင်းႁဝ်း ၵဵဝ်ႇၼုင်ႈၶူဝ်းလဵင်းဢီႈသင်။ ၶူဝ်းလဵင်းၵေႃႈ ၵဵဝ်ႇလိူင် သီၶႂၢင် သီလႅင်။ တႄႇတီႈမႃးႁဵတ်းၵၢၼ်ၼႆႉ ႁၢမ်ႈလႆႈၼုင်ႈၶူဝ်းမိူၼ်ၵၼ်ၼႆႉ ႁၢမ်ႈလႆႈမႃးၼုင်ႈသီလမ် တႄႇၶွပ်ႇသီၶျူမ်းၽူး တႄႇဝႃႈပဵၼ်သီလမ်ၼႆဢေႃႈပေႃႈ။ တႄႇဝႃႈဢမ်ႇၶႂ်ႈၼုင်ႈၵေႃႈ ႁၢမ်ႈလႆႈမႃးတူၵ်းၼႃႈၵၢၼ်ၸိူင်ႉၼႆၵေႃႈ ပဵၼ်ႁၢင်ႈလွင်ႈၼႃႈၵၢၼ်ၼေႃႈ။ ပဵၼ်ၼႂ်းၵၢၼ်လူင်ၸိူင်ႉၼၼ်ၼေႃႈ။ ၼႂ်းၼႃႈၵၢၼ်ပဵၼ်ႁၢင်ႈၶႃႈ ၼႂ်းၼႃႈၵၢၼ်ၼၼ်ႉၼေႃႈ။ ပေႃးဢွၵ်ႇႁိူၼ်းမႃး ႁဝ်းၵေႃႈသၵ်းသၵ်းဝႆႉႁေၼေႃႈ။ ဢဝ်ယႂ်ႇဝႆႉတီႈၶႃႈ။ မၼ်းၸႂ်ႈႁၢင်ႈဢႃႈ ႁဝ်းမၢၼ်ႇယႃႇတၢင်းပဵၼ်ၼၢင်းယိင်းႁဝ်း ႁဝ်းလူဝ်ႇမီးတေႃႇမၼ်း။ ၵူၼ်းၵေႃႉၼႆႉ မၼ်းၸႂ်ႈႁႃႉ မၼ်းၵျိူၵ်ႈတႃႇႁဝ်းတေၼႆႉ တူၺ်းလူလွမ်လုမ်းလႃးမၼ်းၼႃႇ။ ယႃႇပေသၢၼ်ၶတ်းမၼ်း။ သူတေၵိၼ်သင်မိူဝ်ႈၼႆႉ သူၵႂႃႇတၢင်းလႂ်မႃး သူႁဵတ်းၵၢၼ်ၸွင်ႇႁိုဝ်ၼႆ မိူဝ်ႈၼႆႉ မၢၼ်ႇယႃႇၼၢင်းယိင်းႁဝ်း ႁဝ်းတေလႆႈၼမ်သေမၼ်းၼႃႇ။ ပေႃးႁဝ်းမေႃၼင်ႇၼႆ မေႃဢုပ်ႇမၼ်းၼင်ႇၼႆၼႆႉ မၼ်းတေၼႆႉႁၵ်ႉႁဝ်း တီႈမၼ်းႁၵ်ႉႁဝ်းယူႇယဝ်ႉ 10 မၼ်းတေၵေႃႈထႅင်ႈမႃးပဵၼ် 20 ၼႆလႄႈၼေႃႈ။ မၼ်းတေပဵၼ်ၼင်ႇၼႆ ႁဝ်းလူဝ်ႇမေႃဢုပ်ႇၼင်ႇၼႆၵူၺ်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵျႃႇသပတေးဝၼ်းၽတ်းၼႆႉ ႁဝ်းလူဝ်ႇမီးလင်ႇၵႃႇၵပျႃႇ သူပ်းမေႃဢႃႈ ၼႃႈမေႃယုမ်ႉ တၢင်းဢုပ်ႇတၢင်းလၢတ်ႈ တေဢုပ်ႇတူၺ်း တေဢုပ်ႇတေႃႇၶဝ်။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၽူႈသၢၼ်ၶတ်း ဢၼ်ၼၼ်ႉၵေႃႈဢမ်ႇၵျိူၵ်ႈ ဢၼ်ၼၼ်ႉၵေႃႈဢမ်ႇၵျိူၵ်ႈ မႂ်းယႃႇႁဵတ်းၼၼ် မႂ်းယႃႇႁဵတ်းၼႆ ဢမ်ႇလႆႈၼႃႇ။ ၵမ်းမၢၵ်ႇတႅၵ်ႇလူင်းၼႂ်းႁိူၼ်းၼေႃႈၼႃႇ။ မၼ်းပဵၼ်ၼင်ႇၼႆ။ ၸိူဝ်းၼႆႉ ပေႃးတီႈဢၼ်မၼ်းၵေႃႈ ၸႂ်လမ်မႃးၼႆႉ မၼ်းဢဝ် မူဝ်ႇ ၵူႈမဵဝ်း ၵူႈမဵဝ်းၶႃႈ ၶူဝ်းၶွင်ငိုၼ်းၶမ်း ၵူႈမဵဝ်း တီႈမၼ်းယူႇ ၶႃႈၼႆႉ မၼ်းၵေႃႈႁမ်ႈႁၢဝ်ၼေႃႈ။ ဢၼ်ယွမ်းလႆႈၶႃႈၵေႃႈ ယွမ်းၵူႈမဵဝ်း။ လွင်ႈလၢတ်ႈလီၼႆႉၵေႃႈ ၶႃႈၵေႃႈလၢတ်ႈလီတေႃႇမၼ်းတႃႇသေႇ။ တႄႇပေႃးမၼ်းၵႂႃႇႁဵတ်းၵၢၼ်ႁဵတ်းငၢၼ်းမႃးၼႆႉ မၼ်းသႂ်ႇဢႃႇရူမ်ႇသႂ်ႇႁဝ်း ဢၼ် ၸႂ်ႈယဝ်ႉ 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 ၸႂ်ႈ။ မၼ်းလူဝ်ႇမီးလႄႇလိင်ႇဢႃႈ လုၵ်ႈၸွင်ႇမေႃလႄႇလိင်ႇႁိုဝ်။ မၢၼ်ႇယႃႇတၢင်းပဵၼ်ၼၢင်းယိင်းႁဝ်း ပေႃးမၼ်းၶဝ်ႈမႃး ႁဝ်းၵေႃႈ ဢၼ်ၼႆႉ လၵ်ႉယႅၵ်ႉတူၺ်းၼႃႈမၼ်းႁေဢိတ်းၼိုင်ႈ။ ၼႃႈမၼ်းယုမ်ႉယုမ်ႉယၢႆယၢႆ ၸင်ႇၵွႆႈလၢတ်ႈတေႃႇ။ ပေႃးမၼ်းပႆႇယုမ်ႉပႆႇယၢႆ ပေႃးမၼ်းပႆႇဢၼ်ၼႆႉ ႁဝ်းၵေႃႈယႃႇပေၼႅတ်ႈဢၼ်ၼႆႉ။ ၵူၼ်းတိုဝ်ႉလပ်းလုၵ်ႉမႂ်ႇၼႄႇ ၵူၼ်းတွင်ႉမႆႈၶဝ်ႈၼႄႇ ၸႃႉၸိူဝ်းၼႆႉၼႃႇ။ ယႃႇပေၼႅတ်ႈလၢတ်ႈတေႃႇၼႃႇ။ ၵူၼ်းတွင်ႉမႆႈၶဝ်ႈၼႄႇ ၵႂႃႇႁဵတ်းၵၢၼ်မႃးႁိူဝ်ႉၼႄႇ ၸႃႉၸိူဝ်းၼႆႉ ယႃႇပေၵိုင်ႉၵၢင်ႉ။ ႁဝ်းလူဝ်ႇပွင်ႇၸႂ်လွင်ႈၼႆႉ မီးႁၢင်ႈလုၵ်ႈၼႃႇ။ ၶတ်းၸႂ်ၵျေးၸႃး ယဝ်ႉၵေႃႈ ဝၼ်းသိၼ်ဝၼ်းၽြႃးႁႅင်ၼႆႉ ပႃးၵၼ်ႁဵတ်းၵၢၼ်လီ ၵွင်းမုၵ်ႉၵုသူဝ်ႇၸွမ်းၵၼ်။ ဢမ်ႇၸႂ်ႈဝႃႈ မေးၵႂႃႇ ၽူဝ်ၵႂႃႇ ၽူဝ်ၵႂႃႇ မေးၵႂႃႇ ဢမ်ႇၸႂ်ႈၼႃႇ။ ဢဝ်လုၵ်ႈလၢင်းၵႂႃႇၸွမ်း ယဝ်ႉၵေႃႈ ၶတ်းၸႂ်ဢဝ်ၸႂ်မၼ်းၼႃႇ။ ယဝ်ႉ ပေႃးဝႃႈ တႆႈတဵၼ်းပႅတ်ႈၼႆႉ တႆႈတဵၼ်းပႅတ်ႈ လိူၼ် 9 လပ်း ၸင်ႇၵွႆႈတႆႈပႅတ်ႈလုၵ်ႈ။ ၼႂ်းဝၼ်းႁၢင်ႈၶႃႈ။ ဝၼ်းလိူၼ် 9 လပ်း ၸင်ႇၵွႆႈတႆႈပႅတ်ႈလုၵ်ႈၼေႃႈ။ ဢေႃႈ ဝၼ်းလိူၼ် 9 လပ်း။ လိူၼ် 9 လပ်း ၵူၺ်းၼႃႇ တႆႈဝႃႈလိူၼ်မူၼ်းၼႆႉလႄႈ ၼင်ႇႁိုဝ် တၢင်းၽူဝ်တၢင်းမေး ၵမ်ႇၸတႃႇ တေႁိူဝ်ႈႁိူင်းပိူင်းသႂ်ၼင်ႇၵၼ်ၼေႃႈ။ တႆႈဝၼ်းလိူၼ်မူၼ်းၼႆႉ တႆႈဢဝ်ႁႃႉ တႆႈပႅတ်ႈ။ တႆႈဢဝ် တႆႈဢဝ်ၶႃႈဢေႃႈ တႆႈဢဝ်ထွင်ႇပိူင်းပၼ်ၵမ်ႇၸတႃႇႁဝ်းၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇမႄႈဢၢႆးဢေႃႈပေႃႈ။ ယူႇမႄႈဢၢႆးၼႆႉ ၵူႈပွၵ်ႈၵႂႃႇပုၵ်ႉၸေႃႇလႂ်ၼႆႉ။ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းဢေႃႈ။ ပုၵ်ႉၸေႃႇတီႈၼၼ်ႈၼႃႇလုၵ်ႈၼႃႇ။ ၶတ်းၸႂ်ၵျေးၸႃး။ ဢေႃႈၶႃႈ။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼႃႇလုၵ်ႈၼႃႇ။ ဢေႃႈၶႃႈ ၸိူင်ႉၼင်ႇႁဝ်းၵေႃႈ ယၢမ်ႈဢၢပ်ႇၼမ်ႉ ႁဝ်းၸႃႉ ႁဝ်းယၢမ်ႈဢၢပ်ႇၼမ်ႉၵတ်းၼမ်ႉမႆမႃးလူးၼေႃႈ။ မၢၼ်ႇယႃႇတၢင်းပဵၼ်ၼၢင်းယိင်းႁဝ်း လူဝ်ႇမေႃယိူၼ်ႉ ယူႇယိူၼ်ႉ ပိူဝ်ႈ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈတူဝ်ႁဝ်း ၵွပ်ႈပိူဝ်ႈလုၵ်ႈလၢင်း ၵွပ်ႈပိူဝ်ႈၼႃႈႁိူၼ်းႁဝ်းၵႂႃႇၼႃႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ တေႃႇ ဢၼ်ၼႆႉ တေႃႇၼႃႈႁိူၼ်းႁဝ်းၵႂႃႇ။ ၸႃႇတိမိူင်းလႃႇလုၵ်ႈ။ ယူႇလႃႈသဵဝ်ႈဢေႃႈ။ ၶႃႈယူႇၵုၼ်ႁဵင်ဢေႃႈပေႃႈ။ ဢေႃႈ ၵုၼ်ႁဵင်လႄႈလႃႈသဵဝ်ႈၼၼ်ႉလူး ၵုသူဝ်ႇပႃၼွၼ်မႃးၺႃးၵၼ်လူး ၸၢတ်ႈၼႆႉၼေႃႈ။ မေႃၶႅဝ်ႈယွမ်းတေႃႇၵၼ် မေႃသေႃႇသူၼ်းၵၼ် ႁႂ်ႈမီးတၢင်းႁတ်းႁၢၼ် တေဢမ်ႇၽိတ်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃးၼၼ်ႉၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ ယိၼ်းလီလုၵ်ႈ ၶႃႈ ၶႃႈ။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉလႄႈ ပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈယိင်း ဝၢႆႇၶိုၼ်းမႃး မႃးၸူးမႄႈယူႇႁိူၼ်းလင် ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈယိင်း ဢေႃႈ မႄႈသဵင်ႈၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉၼမ်ႉတႃလုၵ်ႈယိင်းလႆ ယၢၼ်ၵႆ လုၵ်ႈယိင်းဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈယိင်း ယွၼ်းသူးပၼ်ဝႆႉ မိူဝ်ႈလဵဝ် လုၵ်ႈယိင်းမီးၵေႃႉလဵဝ် ဢၼ်ႁႂ်ႈၸႂ်ယႂ်ႇၽႂ်ၼႆႉ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆ ႁၼ်တႃ ႁႂ်ႈပေႃးယႂ်ႇမႃးၼႃႇ မိူင်းၵူၼ်းမႄႈၵိူတ်ႇမႃးပၼ် ၵ ယၢၼ် ၵႆႁိူၼ်းယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉလႄႈ ပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈယိင်း ဝၢႆးၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈယိင်း ဢေႃႈ မႄႈသဵင်ႈၵၢမ်ႇတၢႆ။ မိူဝ်ႈလဵဝ် လုၵ်ႈယိင်းမီးၵေႃႉလဵဝ် ဢၼ်ႁႂ်ႈမိူဝ်းၸဝ်ႈယႂ်ႇၽႂ်ၼႆ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶုပ်ႉၶဝ်ႇဝႆႉ။ ဢေႃႈၶႃႈ ၸူမ်းၸွမ်းတႄႉတႄႉၶႃႈ ၼွင်ႉၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်လႅင်းၶႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း ၵၼ်တေႃႇတီႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် ဢမ်ႇတၼ်းသုတ်းသဵင်ႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တီႈလႆႈၸႃႇၵႃႇ ၸႅၵ်ႇမဵင်ႇၽႄ သျႄးပၼ်ပႃး ၸူမ်းၸွမ်းၸိူဝ်ႉၸၢတ်ႈပီႈၼွင်ႉဢမျႃး မၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵျူဝ်းၸႃး လႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းတၢင်းယူႇလီမၢၵ်ႈမီးၵၼ်ယဝ်ႉၵေႃႈ ၸူမ်းသိူဝ်းၸွမ်း ပၼ်ႁႅင်းၸႂ်တေႃႇၸိူဝ်ႉၸၢတ်ႈ တေလၢတ်ႈဝႃႈ တူၵ်းယူႇငရၢႆးမိူင်းၵူၼ်းၵေႃႈဝႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸၢတ်ႈပၢၼ်ၵူၼ်းၵေႃႈ မီးတၢင်းၶတ်းၸႂ်ၶႃႈၼေႃႈ။ ဢဝ်ဢေႃးဝႃႇတတြႃး တၢင်းၵျူဝ်းၸႃးၼၼ်ႉ ၶတ်းၸႂ်သုၵ်ႈသီသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၸၢတ်ႈပၢၼ်ၵူၼ်းသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈၶၢမ်ႈပူၼ်ႉတၢင်းတုၵ်ႉၶ ယၢပ်ႇၵိၼ်းၵၼ်ၶႃႈ။ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ် ၸွင်ႇႁၼ်ၶႃႈ ငရၢႆးမိူင်းၵူၼ်း ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ပီႈၼွင်ႉတႆးႁဝ်းၵေႃႈ ၺႃးမႃးတင်းၼမ်ယဝ်ႉ။ မိူဝ်ႈလဵဝ် ပီႈၼွင်ႉတႆးႁဝ်းၵေႃႈ ႁၼ်ၵၼ်ယူႇၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁူထွတ်ႈတႃမျၢတ်ႈၵၼ်တင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းမိူင်းၶူင်းၵၢင်လေႃးၵႃႉၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉၵမ်ႇပေႃးတီးယႃး တူၺ်းဢဝ်ၶႃႈလႄႈၼေႃႈ။ ၵမ်ႇပေႃးတီးယႃး ပိူၼ်ႈပဵၼ်ၼင်ႇႁိုဝ် မိူၼ်ၼင်ႇယူႇၼႂ်းငရၢႆး ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၽူႈပဵၼ်ၶုၼ် ဢမ်ႇမီးတၢင်းမဵတ်ႉတႃႇ ဢမ်ႇမီးၽြႃးတြႃးသင်ႇၶႃႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈၽူႈယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၵေႃႈ ဢိုပ်းၶဝ်ႈဢိုပ်းၼမ်ႉ တူၵ်းတၢင်းယၢပ်ႇတၢင်းၵိၼ်း ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢမ်ႇလႆႈသေၼႆၼေႃႈ ပီႈၼွင်ႉတႆးႁဝ်းၵေႃႈ ပွင်ႇၸႂ်လီ ပၼ်ႁႅင်းၸႂ်လုၵ်ႈလၢၼ်ပီႈၼွင်ႉတႆး ၶတ်းၸႂ်ၵျူဝ်းၸႃးၶႃႈ။ တၢၼ်ႇလီယုၵ်ႉယွင်ႈ တၢၼ်ႇလီလႅၵ်ႈလၢႆႈ တူဝ်ႁဝ်း တၢၼ်ႇလီႁူႉၵုင်ႇပေႃႈၵုင်ႇမႄႈ။ မိူဝ်ႈႁဝ်းလူလွမ်လုမ်းလႃးၵၼ် မိူဝ်ႈတိုၵ်ႉၶႂ်ႈမႆႈ ၶႂ်ႈၵတ်း ၶႂ်ႈယဵၼ် ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇၶႂ်ႈပႆၼႆႉ လူလွမ်လုမ်းလႃးၵၼ်ႁႂ်ႈလီၶႃႈ။ ဢမ်ႇၸႂ်ႈလႄႈဝႃႈ မိူဝ်ႈၵၢမ်ႇၸတႃႇဝႃႇသၼႃႇတိုၵ်ႉလီၼၼ်ႉ လႆႈႁၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးယူႇ လိုမ်းပေႃႈလိုမ်းမႄႈ လိုမ်းပီႈလိုမ်းၼွင်ႉၵႂႃႇ။ ၵမ်းလိုၼ်းသုတ်းမႃး ငိုၼ်းၶမ်းၵေႃႈသဵင်ႈ ႁူဝ်ၵေႃႈႁိူတ်ႇ ႁၢင်ၵေႃႈႁႅင်ႈ တၢင်းႁၵ်ႉၵေႃႈဢမ်ႇမီးၽႂ်ထႅင်ႈ ငိုၼ်းၶမ်းၵေႃႈဢမ်ႇမီးၽႂ်ပၼ်။ တီႈဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မီးတင်းၼမ် ႁဵတ်းၵႂႃႇႁဵတ်းမႃး ဝၢႆႇၽၢႆႇသၢႆႉၽၢႆႇၶႂႃ ယၵ်ႉတူၺ်းၽႂ်ၵေႃႈဢမ်ႇမီးႁေၵေႃႉ မႃးၼွၼ်းယွမ်ၼွၼ်းတူင်း ၼွၼ်းၶၢၼ်ၸႂ်ယူႇပၢၼ်ၵူၼ်း မီးမႃးတင်းၼမ်ယဝ်ႉ။ တီႈလႆႈလွမ်မူၼ်ႈတူၼ်ႈၸႂ်ပၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ တူဝ်ႁဝ်း ၼႃႈႁိူၼ်းတႃယေးႁဝ်း ၸိူဝ်ႉၶိူဝ်းၶွင်ၽႂ်ၶွင်မၼ်းယဝ်ႉ ႁႂ်ႈမၼ်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဢဝ်တၢင်းမဵတ်ႉတႃႇတၢင်းႁၵ်ႉပႅင်း ယူႇလူၺ်ႈၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵဵင်းႁၢႆး ၵႂႃႇပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ၸွင်ႇပိူၼ်ႈပိုတ်ႇၽုၺ်ႇၶႃႈ တေတႆႈၸွင်ႇလႆႈလီၶႃႈႁိုဝ်။ ပီႈၼွင်ႉဝဵင်းလမ်းပၢင်း ၵႂႃႇပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ တၢင်းမိူင်းထႆးပွတ်းၵၢင်ၼေႃႈ။ ၵႂႃႇပုၵ်ႉၸေႃႇမႃးဝႆႉမိူဝ်ႈၽုၵ်ႈ ဢမ်ႇပႆႇလီ ၵူဝ်းၵႆႇၽႆးၸပ်းတိၼ်တႆႈ ၵွပ်ႈပိူဝ်ႈဝႃႈ တေႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး လိူၼ် 9 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉ ၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီယိင်း ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃး ပုၼ်ႉၵႆၼႃႇ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတိၼ်တႆႈ ၵွပ်ႈပိူဝ်ႈဝႃႈ လိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ငိူင်ႉဝႄႈသွင်လုၵ်ႈဝၼ်း ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ပေႉၵူႈသမ်ႇၵူႈလွင်ႈ တၢင်းလေႃးၵီႇယလႄႈ လေႃးၵုတ်ႉတရ တၢင်းလီတၢင်းၵျႃႉ တေၸႃႉႁဵတ်းႁႅၵ်ႈလႆႈ ပေႃးၺႃးလိူၼ်မူၼ်း မိူၼ်ၼင်ႇၸၼေႇ ဝၼ်းသဝ်တီႈ 9 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပိူၼ်ႈပွင်ႇၸႂ်လီၶႃႈ ပီႈၼွင်ႉပုင်းထုၼ်ၼေႃႈ ပိူၼ်ႈၵႂႃႇပုၵ်ႉၸေႃႇၵၼ် တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ဢမ်ႇလီ ဢမ်ႇလီ ဢမ်ႇလႄႇ တေၸႃႉႁဵတ်းႁႅၵ်ႈ ပၢႆဢမ်ႇပေႃး တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ တီႈၽဵဝ်ႈၽုၵ်ႇသွမ်ႈ ၼႂ်းႁႆႈၼႂ်းၼႃးၼႂ်းသူၼ် ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင်ႇဢေႃႈ မိူဝ်ႈၽုၵ်ႈလႆႈၶႃႈ ၵႂႃႇပုၵ်ႉၸေႃႇမႃးဝႆႉ ဢမ်ႇပႆႇလီတေၽႆးၸပ်းတဵၼ်းတႆႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းဢၼ်ၼႆႉၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ။ တီႈလၢၼ်ႉသီႇတႃႇၽွၼ်း မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉႁဝ်းၶႃႈ တၢင်းႁၢင်လူင် သၼ်ပူလိူၺ် ၼွင်ၵႅဝ်ႈ ၵႂႃႇတီႈမႃႇလႆးသမုၼ်ၽႆး ၼႃႈၵျွင်းသီသုၽၼ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈလိမ်း မႄႈတႅင် ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႇလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႇလႆး ႁိမ်းၸဝ်ႈမိူင်းမႄႈမႃႇလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 9 မူၼ်း ၸၼေႇ ဝၼ်းသဝ် တီႈ 9 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ ပုၵ်ႈၸေႃႇၵူဝ်းၵႆႇတႆႈ ဢဝ်လႅမ်ၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈသူးတွင်းထိုင်ဢထိထၢၼ်ႇ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ ႁႂ်ႈတၼ်းလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႈ လူင်းဢလၢင်းလူင်းလႂ်ၵေႃႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။